မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်သႅပ်ႇထႅမ်ႇပႃႇ ပီ 2023 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ၾႆးမႆႈႁွင်ႈထႅဝ်တီႈမူႇၸေႊ ၶူဝ်းၶွင်ႁိူၼ်းယေး ဢမ်ႇတၼ်းလႆႈသင်။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 1 ပီ 2023 ပူၼ်ႉမႃး ယၢမ်းၵၢင်ဝၼ်း 11 မူင်း ၾႆးမႆႈႁွင်ႈထႅဝ် ပွၵ်ႉၵွင်းမူးလွႆ ၼႃႈလိၼ်မၢႆ 3 ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ၶူဝ်းၶွင်ႁိူၼ်းယေး ဢမ်ႇတၼ်းလႆႈသင် ၵူၼ်းမၢတ်ႇၸဵပ်းလူႉတၢႆတႄႉဢမ်ႇမီး။ ၽၢႆႇၶႄၾႆးဝဵင်းမူႇၸေႊၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ မိူဝ်ႈတႄႇမၼ်းမႆႈၵႂႃႇႁွင်ႈၼိုင်ႈၵူၺ်း ၵူၼ်းၶၢတ်ႈႁွင်ႈၸိူဝ်းၼၼ်ႉ ၵႂႃႇႁဵတ်းၵၢၼ်မူတ်း ၶတ်းသေႃးႁွင်ႈဝႆႉလႄႈ ၶႄၾႆးယၢပ်ႇၼႃႇ လမ်းမႆႈတင်းႁူၵ်းႁွင်ႈဢေႃႈ။ ပလိၵ်ႈတႄႉလၢတ်ႈဝႃႈ မႆႈယွၼ်ႉၾႆးသျွတ်ႉၼႆဢေႃႈၼၼ်ႉ။ သၢႆၾႆးၸိူဝ်းၼႆႉ ၵဝ်ႇၼႃႇယဝ်ႉ ဢၼ်ၶၢတ်ႇဢၼ်ပွင်ႇၵေႃႈမီး သမ်ႉဢမ်ႇမႄးၸွမ်းၼၼ်ႉၼႃႇ ဝႃႈၼႆ။ တီႈႁွင်ႈထႅဝ်ၼႆႉ ပဵၼ်ၵူၼ်းတၢင်ႇတီႈမႃးၶၢတ်ႈယူႇဝႆႉ။ ၽွင်းၾႆးမႆႈၼၼ်ႉ ပဵၼ်ၽွင်းၸဝ်ႈၶွင်ႁွင်ႈ ၵႂႃႇႁဵတ်းၵၢၼ်လႄႈ ၵူၼ်းတႄႉဢမ်ႇမီးလွင်ႈမၢတ်ႇၸဵပ်းလူႉတၢႆသေၵေႃႉ။ ၶူဝ်းၶွင်ႁိူၼ်းယေး ၶိူင်ႈၸႂ်ႉၶူဝ်းသွႆတႄႉ ဢမ်ႇတၼ်းလႆႈသင် လႆႈႁူႉၼင်ႇၼႆ။ ႁွင်ႈထႅဝ်ဢၼ်ၾႆးမႆႈၼႆႉ ပဵၼ်မၢႆႁိူၼ်း 120 ၸဝ်ႈၶွင်ပဵၼ် ၼၢင်းဢႃးလုၺ်ႇယႃႇ မိူဝ်ႈလဵဝ် ပလိၵ်ႈဢဝ်လိူင်ႈၸွႆးတြႃးဝႆႉ ဝႃႈၼႆ။ ၽၢႆႇၶႄၾႆးဝဵင်းမူႇၸေႊၵေႃႉၼိုင်ႈ သိုပ်ႇလၢတ်ႈဝႃႈ ပေႃးၶႂ်ႈႁႂ်ႈမၼ်းလီတႄႉ သၢႆၾႆးဢၼ်လႂ်ဢမ်ႇလီ ပလၵ်ႉၾႆးဢၼ်လႂ်ဢမ်ႇၶႅမ်ႉၵေႃႈ တေလႆႈလၢႆႈၵမ်းလဵဝ် ဝႆႉမၢဝ်ႇမၢင်ဢမ်ႇလႆႈ။ ပေႃးပဵၼ်မႃးၵေႃႈ မိူၼ်မိူဝ်ႈလဵဝ်ၼႆႉၼႃႇ ဢမ်ႇတၼ်းလႆႈသင် ၾႆးမႆႈသေ လူႉသုမ်းၵႂႃႇၼႆႉ ၵႃႈၶၼ်တေမီးမွၵ်ႈ 22 သႅၼ်ၼႆႉၵႂႃႇ ဝႃႈၼႆ။ ၽၢႆႇၶႄၾႆးဝဵင်းမူႇၸေႊ သင်ႇလၢတ်ႈၵူၼ်းမိူင်းဝႃႈ ၼိုင်ႈပီၼိုင်ႈပွၵ်ႈ ၽၢႆႇၶႄၾႆးလူင်းပိုၼ်ႉတီႈ ပၼ်တၢင်းႁူႉလွင်ႈၽေးၾႆးလႄႈ ပၼ်ၾၢင်ႉၵူၼ်းမိူင်းယူႇ ႁႂ်ႈၵႆႉၸႅတ်ႈတူၺ်းသၢႆၾႆးၾႃႉ ပလၵ်ႉၾႆး ပလၵ်ႉၾႆးသဵပ်ႇယဝ်ႉ ယႃႇလိုမ်းထွၼ် ပေႃးဢွၵ်ႇၼွၵ်ႈႁိူၼ်း ႁႂ်ႈပိၵ်ႉမႅင်းၾႆးၾႃႉလီငၢမ်းၸင်ႇဢွၵ်ႇ။ ပေႃးၽၢႆႇၶႄၾႆးၶဝ်ပၼ်ၾၢင်ႉ ၵႆႉလၢတ်ႈၵႆႉသင်ႇ ၵူၼ်းမိူင်းဢမ်ႇသူႈႁဵတ်းၸွမ်း ထၢင်ႇဝႃႈမၼ်းပဵၼ်ၵၢၼ်လိူဝ် ယဝ်ႉၵေႃႈ ထုၵ်ႇလီဢွၼ်ၵၼ်သိုဝ်ႉၼမ်ႉယႃႈယႃမွတ်ႇၾႆး ၵိုၵ်းႁိူၼ်းယေးၽႂ်မၼ်းဝႆႉ ၵူႈႁိူၼ်းၵူႈယေး ဝႃႈၼႆ။ ၽေးၾႆးမႆႈၼႂ်းမိူင်းတႆး ၼႂ်းပီ 2023 ၼႆႉ တီႈဝဵင်းမူႇၸေႊ ပဵၼ်ဢွၼ်တၢင်းသုတ်း။ မိူဝ်ႈပီ 2022 ဢၼ်ပူၼ်ႉမႃးၼႆႉၵေႃႈ ၵူၼ်းမိူင်းတႆးထူပ်းၽေးၾႆးမႆႈ ပဵၼ်လၢႆလၢႆဝဵင်း မိူၼ်ၼင်ႇ လႃႈသဵဝ်ႈ ၵူတ်ႉၶၢႆ တၢင်ႉယၢၼ်း တႃႈၶီႈလဵၵ်း ၵဵင်းတုင် ၸဵမ်ၸိူဝ်းၼႆႉ ၵမ်ႈၼမ် ၾႆးမႆႈယွၼ်ႉၵူၼ်းႁိူၼ်းၵူၼ်းယေး ၸႂ်ႉၾႆးၽိုၼ်း ၾႆးတဵၼ်း ၾႆးၾႃႉမၢဝ်ႇမၢင်။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။